ဢူဝ်ႇၶေႇ မႂ်ႇသုင်ၶႃႈ ပီႈၼွင်ႉတႆးၵူႈၵေႃႉၶႃႈၼႃႈ။ မိူဝ်ႈၼႆႉ တေမႃးပိုတ်ႇသိူဝ်ႈၶႃႈၼႃႈ၊ ပိုတ်ႇၵွင်ႇသိူဝ်ႈၼႆႉ သိူဝ်ႈဢၼ်ၶႂ်ႈလႆႈဝႆႉ ႁိုင်ၼႃႇယဝ်ႉ။ သိူဝ်ႈဢၼ်လႂ်ၼႄႇၼႆ တေၼႄၼႃႈ၊ မၼ်းယူႇလႂ်တႄႉ ဢမ်ႇႁူႉဝႃႈ။ ဢေႃႈ ၼႆႉ ၺႃးယဝ်ႉ ၺႃးယဝ်ႉ ပီႈၼွင်ႉတႆး။ ဢူဝ်ႇၶေႇၶႃႈၼေႃႈ၊ မိူဝ်ႈၼႆႉၵေႃႈ တေမႃးပိုတ်ႇ ဢၼ်ၼႆႉၼႃႈ၊ ငိုၼ်းမီးယူႇ 200,000 လဵၼ်ၼႂ်းၵဵမ်းၼႃႈၼေႃႈ၊ ဢဝ်လဵၼ်ၼႂ်းၵဵမ်းပိုတ်ႇဢဝ်။ လႆႈသိူဝ်ႈၼႆႉ လႆႈသိူဝ်ႈၼႆႉၼႆႉ တေမိူဝ်ႈလႂ်ဢဝ်ၼႆႉၼႃႈ၊ ပႆႇလႆႈပွၵ်ႈၼႆႉ။ ၸႂ်ႉငိုၼ်းၼႂ်းၵဵမ်းမိူၼ်ၵၼ်ၼႆႉ 7,000 7,000 ဢူဝ်းႁူဝ်း။ မိူဝ်ႈၸဝ်ႉလၢႆႁဵင်ၵူၺ်းၼႆႉ မိူဝ်ႈၸဝ်ႉပိုတ်ႇ မႃးပိုတ်ႇၶိုၼ်ႈမႃး ပိုတ်ႇၶိုၼ်ႈမႃး ၵမ်း 7,000 ၼႆႉၼႃႈ၊ တီႈႁႅင်းလႆႈၼႆႉၼႃႈ၊ တေလႆႈဢမ်ႇလႆႈ ဢမ်ႇႁူႉၼႃႈ။ ပိုတ်ႇၸွမ်းၵၼ်ၼႃႈ။ သိူဝ်ႈၼႆႉၼေႃႈ သႂ်ႇဝႆႉထႃႈၵွၼ်ႇ။ ပိုတ်ႇ ဢမ်ႇလႆႈ။ ပိုတ်ႇၵမ်းလဵဝ် မုၼ်းမူတ်းၼႃႈ ပီႈၼွင်ႉတႆး။ တေႃႇမႃးယဝ်ႉ လႆႈဢမ်ႇလႆႈဝႃႈ။ ၼႃႈပိုၼ်း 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 ၼႃႈ ၼႆႉၵူၼ်းၼႆႉဝႃႈ ၵူၼ်း ၵူၼ်း မႃး တိုဝ်း ၵူၼ်း မၼ်းၵဝ်ႇလႆႈႁမ်ႉ ဢူဝ်းႁူဝ်း။ 200,000 လဵၼ်ၼႃႇ မူတ်းယဝ်ႉၼႃႇ ၵမ်းၼႆႉၼႃႇ။ ဢူဝ်းႁူဝ်း ပီႈၼွင်ႉတႆး ဢမ်ႇလႆႈလႃးလႃး။ ဢီႈႁိုဝ်ဝႃႈ ဢူဝ်း ဢမ်ႇလႆႈၼႃႇ။ ပႃးတီႈၵဵပ်းငိုၼ်းလႆႈမႃးၵႃႈၼႆႉၼႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးပိုတ်ႇဢၼ်ၼႆႉ ယူႇၸၢင်ႈလႆႈသိူဝ်ႈၼႆႉႁိုဝ် ယူႇဝႃႈသိူဝ်ႈၼႆႉ ၸႂ်ႉၼႆႉၼႆႉ မီးယူႇ 40 45 ဢၼ် ၸႂ်ႉၼႆႉ ပိုတ်ႇဢဝ်တူၺ်း လႆႈသင်ဢႃႈ။ ဢူၺ်း ၸႃႉ ၼႆႉႁမ်ႉလႆႈႁမ်ႉ မီးၶၢဝ်းယၢမ်းပၼ်တႃႇ 3 ဝၼ်း ဢူဝ်း သုမ်းငိုၼ်းဝႆႉၼႃႇ။ ၼၼ်ႉၵဝ်ႇလိတ်း ယင်းမီးၶၢဝ်းယၢမ်းၼႆႉ 3 ဝၼ်း ဢူဝ်း။ ၼႆႉမၼ်းလႆႈၼႆတီႈၼႆႈ သၢမ်ထႅဝ် ၶိုၼ်ႈ 26။ ၼၼ်ႉလႄႈ ၵမ်းမႃး မၼ်းလႆႈႁႃႉ။ ယင်းၵေႃႈမႃးလႄႈ ႁိုဝ် လႆႈဝႃႈ မိူဝ်ႈၵႆႈလႆႈၵႂႃႇ မိူဝ်ႈၵႆႈလႆႈၵႂႃႇ ဢၼ်ၼၼ်ႉလႆႈမီးၶၢဝ်းယၢမ်း ဢူဝ်းႁူဝ်း ၸႂ်ႉတိူမ်းယူႇသီႇႁိုဝ်ၵမ်းၼႆႉဝႃႈ ငိုၼ်းၼႆႉၵေႃႈမူတ်း မိူဝ်ႈၵႆႈလႆႈၵႂႃႇၼႃႇ။ ဢူဝ်ႇၶေႇ ၵမ်းၼႆႉ ငိုၼ်းဢၼ်ၼႆႉၵေႃႈ ပႆႇပေႃး သိူဝ်ႈၼႆႉၵေႃႈ မႃးလႆႈ ၵွင်ႈၼႆႉ မိူဝ်ႈၵႆႈၼႆႉ လႆႈ ၼႆႉၼႃႇ။ ဢူၺ်း လႆႈမႃးလႄႈၼႃႇ ဢူဝ်ႇၶေႇ။ ႁိုဝ် ၸႂ်ႈႁႃႉဝႃႈ ၸႂ်ႈၼေႃႈ မီးၵႂၢမ်းတႆးဝႃႈ။ တူဝ်ၼႆႉၼႃႇ မီးၶၢဝ်းယၢမ်းလႆႈမႃးႁေ လႆႈမႃးမိူဝ်ႈၵႆႈဝႆႉၼႆႉ သီၼႆႉၼႃႇ။ ဢူဝ်ႇၶေၶႃႈၼေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး ပၼ်ႁႅင်းၶႃႈ ပီႈၼွင်ႉတႆးၶႃႈၼေႃႈ။ ဝၼ်းၼႆႉၵေႃႈ လႆႈသင်မႃး ၵဵမ်းမူတ်းယဝ်ႉလီလီ။ ပႃႈၼႃႈ ၸင်ႇၵွႆႈမႃးပိုတ်ႇထႅင်ႈ ႁွမ်ငိုၼ်းဝႆႉၵွၼ်ႇ။